สวัสดีค่ะ ยินดีต้อนรับสู่ช่อง ครูฟ้าใส Channel นะคะ ตุรุ ตุรุ สวัสดีค่ะ ยินดีต้อนรับสู่ช่อง ครูฟ้าใส Channel นะคะ မႂ်ႇသုင်ၶႃႈ ဢူၺ်းၵေႃႉ ၼၢႆးၼၢင်း ဢႃႇၶႃႇ လုင်းႁဝ်းၶႃႈ ၵူႈၵေႃႉၶႃႈ။ မႃးႁဵၼ်းလိၵ်ႈတႆးၸွမ်းလုင်းထႅင်ႈၶႃႈၼႃႈ၊ မႃးႁဵၼ်းၸွမ်းၵၼ်ငၢမ်းငၢမ်းၶႃႈ။ ၵ ဢီႈသင်ဝႃႈ။ ၵ ၵ ဢေ။ ไม่ใช่ เมื่อวาน ၵ ဢေ วันนี้ ၵ ဢေ မႄႈႁဝ်းတွင်ႈသွၼ်ၶိုၼ်းဢၼ်မိူဝ်ႈဝႃးၼၼ်ႉ။ ၵ ဢေ ပ ၽႅတ်ႈ ၵဵပ်။ ဢေ ပ ၽႅတ်ႈ ၵဵပ်။ คราวนี้จะเขียนช้า โบไม่อ่าน ၼႃႇ။ อ่านสิ ไม่อ่าน ยังไม่ยัง ยัง กอไก่ยังไม่เล่าเลย ၵ ဢေ ပ ၽႅတ်ႈ ၵဵပ်၊ ၵ ဢေ ပ ၽႅတ်ႈ ယၵ်း ၵဵပ်ႇ၊ ၵ ဢေ ပ ၽႅတ်ႈ ယၵ်းၸမ်ႈ ၵဵပ်ႈ၊ ၵ ဢေ ပ ၽႅတ်ႈ ၸမ်ႈၼႃႈ ၵဵပ်း၊ ၵ ဢေ ပ ၽႅတ်ႈ ၸမ်ႈတႂ်ႈ ၵဵပ်ႉ၊ ၵ ဢေ ပ ၽႅတ်ႈ ယၵ်းၶိုၼ်ႈ ၵဵပ်ႊ။ ၵဵပ် ၵဵပ်ႇ ၵဵပ်ႈ ၵဵပ်း ၵဵပ်ႉ ၵဵပ်ႊ။ ယႃႇလႄႈ။ ยัง โอเค ဢ ဢေ ပ ၽႅတ်ႈ ဢဵပ်၊ ဢ ဢေ ပ ၽႅတ်ႈ ဢဵပ်၊ ဢ ဢေ ပ ၽႅတ်ႈ ယၵ်း ဢဵပ်ႇ၊ ဢ ဢေ ပ ၽႅတ်ႈ ယၵ်း ဢဵပ်ႇ၊ ဢ ဢေ ပ ၽႅတ်ႈ ယၵ်းၸမ်ႈ ဢဵပ်ႈ။ ผิดหมดเลย ผิดเกือบหมดเลย ၼႆႉၽိတ်း။ ก็ลืมไปต้องเขียนสระเอ อันนี้ไม่เขียนสระอีแทน เราดูสิ ယဝ်ႉဢႃႈ။ แป๊บนึง แล้ว ဝႃႈ။ ၵ ဢေ ပ ၽႅတ်ႈ ၵဵမ်၊ ၵ ဢေ ပ ၽႅတ်ႈ ယၵ်း ၵဵပ်ႇ၊ ၵ ဢေ ပ ၽႅတ်ႈ ယၵ်းၸမ်ႈ ၵဵပ်ႈ၊ ၵ ဢေ ပ ၽႅတ်ႈ ၸမ်ႈၼႃႈ ၵဵပ်း၊ ၵ ဢေ ပ ၽႅတ်ႈ ၸမ်ႈတႂ်ႈ ၵဵပ်ႉ၊ ၵ ဢေ မႂ်ႇၸႂ် ၵ ဢေ ပ ၽႅတ်ႈ ၸမ်ႈတႂ်ႈ ၵဵပ်ႉ။ ၵဵပ်ႉ။ ၵ ဢေ ပ ၽႅတ်ႈ ၸမ်ႈတႂ်ႈ ၵဵပ်ႉ၊ ၵ ဢေ ပ ၽႅတ်ႈ ယၵ်းၶိုၼ်ႈ ၵဵပ်ႊ။ ၵဵပ် ၵဵပ်ႇ ၵဵပ်ႈ ၵဵပ်း ၵဵပ်ႉ ၵဵပ်ႊ။ ၶ ဢေ ပ ၽႅတ်ႈ ၶဵပ်၊ ၶ ဢေ ပ ၽႅတ်ႈ ယၵ်း ၶဵပ်ႇ၊ ၶ ဢေ ပ ၽႅတ်ႈ ယၵ်းၸမ်ႈ ၶဵပ်ႈ၊ ၶ ဢေ ပ ၽႅတ်ႈ ၸမ်ႈၼႃႈ ၶဵပ်း၊ ၶ ဢေ ပ ၽႅတ်ႈ ၸမ်ႈတႂ်ႈ ၶဵပ်ႉ၊ ၶ ဢေ ပ ၽႅတ်ႈ ယၵ်းၶိုၼ်ႈ ၶဵပ်ႊ။ ၶဵပ် ၶဵပ်ႇ ၶဵပ်ႈ ၶဵပ်း ၶဵပ်ႉ ၶဵပ်ႊ။ င ဢေ ပ ၽႅတ်ႈ ငဵပ်၊ င ဢေ ပ ၽႅတ်ႈ ယၵ်း ငဵပ်ႇ၊ င ဢေ ပ ၽႅတ်ႈ ယၵ်းၸမ်ႈ ငဵပ်ႈ၊ င ဢေ ပ ၽႅတ်ႈ ၸမ်ႈၼႃႈ ဢေ ပ ၽႅတ်ႈ ၸမ်ႈတႂ်ႈ ၵဵပ်း။ ငဵပ်ႉ။ ငဵပ်ႉ။ င ဢေ ပ ၽႅတ်ႈ ယၵ်းၶိုၼ်ႈ ငဵပ်ႈ။ ငဵပ် ငဵပ်ႈ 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 ငဵပ်ႉ ငဵပ်ႈ။ ၸ ဢေ ပ ၽႅတ်ႈ ၸဵပ်၊ ၸ ဢေ ပ ၽႅတ်ႈ ယၵ်း ၸဵပ်ႇ၊ ၸ ဢေ ပ ၽႅတ်ႈ ယၵ်းၸမ်ႈ ၸဵပ်ႈ၊ ၸ ဢေ ပ ၽႅတ်ႈ ၸမ်ႈၼႃႈ ၸဵပ်း၊ ၸ ဢေ ပ ၽႅတ်ႈ ၸမ်ႈတႂ်ႈ ၸဵပ်ႉ၊ ၸ ဢေ ပ ၽႅတ်ႈ ယၵ်းၶိုၼ်ႈ ၸဵပ်ႊ။ ၸဵပ် ၸဵပ်ႇ ၸဵပ်ႈ ၸဵပ်း ၸဵပ်ႉ ၸဵပ်ႊ။ พูดแค่นี้ก็เจ็บท้องอะ သ ဢေ ပ ၽႅတ်ႈ သိုပ်၊ သ ဢေ ပ ၽႅတ်ႈ ယၵ်း သိုပ်ႇ၊ သ ဢေ ပ ၽႅတ်ႈ ယၵ်းၸမ်ႈ သိုပ်ႈ၊ သ ဢေ ပ ၽႅတ်ႈ ၸမ်ႈၼႃႈ သိုပ်း၊ သ ဢေ ပ ၽႅတ်ႈ ၸမ်ႈတႂ်ႈ သိုပ်ႉ၊ သ ဢေ ပ ၽႅတ်ႈ ယၵ်းၶိုၼ်ႈ သိုပ်ႊ။ သိုပ် သိုပ်ႇ သိုပ်ႈ သိုပ်း သိုပ်ႉ သိုပ်ႊ။ ၺ ဢေ ပ ၽႅတ်ႈ ၺိပ်၊ ၺ ဢေ ပ ၽႅတ်ႈ ယၵ်း ၺိပ်ႇ၊ ၺ ဢေ ပ ၽႅတ်ႈ ယၵ်းၸမ်ႈ ၺိပ်ႈ၊ ၺ ဢေ ပ ၽႅတ်ႈ ၸမ်ႈၼႃႈ ၺိပ်း၊ ၺ ဢေ ပ ၽႅတ်ႈ ၸမ်ႈတႂ်ႈ ၺိပ်ႉ၊ ၺ ဢေ ပ ၽႅတ်ႈ ယၵ်းၶိုၼ်ႈ ၺိပ်ႊ။ ၺိပ် ၺိပ်ႇ ၺိပ်ႈ ၺိပ်း ၺိပ်ႉ ၺိပ်ႊ။ တ ဢေ ပ ၽႅတ်ႈ တဵပ်၊ တ ဢေ ပ ၽႅတ်ႈ ယၵ်း တဵပ်ႇ၊ တ ဢေ ပ ၽႅတ်ႈ ယၵ်းၸမ်ႈ တဵပ်ႈ၊ တ ဢေ ပ ၽႅတ်ႈ ၸမ်ႈၼႃႈ တဵပ်း၊ တ ဢေ ပ ၽႅတ်ႈ ၸမ်ႈတႂ်ႈ တဵပ်ႉ၊ တ ဢေ ပ ၽႅတ်ႈ ယၵ်းၶိုၼ်ႈ တဵပ်ႊ။ တဵပ် တဵပ်ႇ တဵပ်ႈ တဵပ်း တဵပ်ႉ တဵပ်ႊ။ ထ။ รู้อยู่ แล้วแค่กินน้ำ ဢေႃႈ။ ထ ဢေ ပ ၽႅတ်ႈ ထဵပ်၊ ထ ဢေ ပ ၽႅတ်ႈ ယၵ်း ထဵပ်ႇ၊ ထ ဢေ ပ ၽႅတ်ႈ ယၵ်းၸမ်ႈ ထဵပ်ႈ၊ ထ ဢေ ပ ၽႅတ်ႈ ၸမ်ႈၼႃႈ ထဵပ်း၊ ထ ဢေ ပ ၽႅတ်ႈ ၸမ်ႈတႂ်ႈ ထဵပ်ႉ၊ ထ ဢေ ပ ၽႅတ်ႈ ယၵ်းၶိုၼ်ႈ ထဵပ်ႊ။ ထဵပ် ထဵပ်ႇ ထဵပ်ႈ ထဵပ်း ထဵပ်ႉ ထဵပ်ႊ။ ၺ ဢေ ပ ၽႅတ်ႈ ၺိပ်၊ ၺ ဢေ ပ ၽႅတ်ႈ ယၵ်း ၺိပ်ႇ၊ ၺ ဢေ ပ ၽႅတ်ႈ ယၵ်းၸမ်ႈ ၺိပ်ႈ၊ ၺ ဢေ ပ ၽႅတ်ႈ ၸမ်ႈၼႃႈ ၺိပ်း၊ ၺ ဢေ ပ ၽႅတ်ႈ ၸမ်ႈတႂ်ႈ ၺိပ်ႉ၊ ၺ ဢေ ပ ၽႅတ်ႈ ယၵ်းၶိုၼ်ႈ ၺိပ်ႊ။ ၺိပ် ၺိပ်ႇ ၺိပ်ႈ ၺိပ်း ၺိပ်ႉ ၺိပ်ႊ။ ပ ဢေ ပ ၽႅတ်ႈ ပဵပ်၊ ပ ဢေ ပ ၽႅတ်ႈ ယၵ်း ပဵပ်ႇ၊ ပ ဢေ ပ ၽႅတ်ႈ ယၵ်းၸမ်ႈ ပဵပ်ႈ၊ ပ ဢေ ပ ၽႅတ်ႈ ၸမ်ႈၼႃႈ ပဵပ်း၊ ပ ဢေ ပ ၽႅတ်ႈ ၸမ်ႈတႂ်ႈ ပဵပ်ႉ၊ ပ ဢေ ပ ၽႅတ်ႈ ယၵ်းၶိုၼ်ႈ ပဵပ်ႊ။ ပဵပ် ပဵပ်ႇ ပဵပ်ႈ ပဵပ်း ပဵပ်ႉ ပဵပ်ႊ။ ไม่อยากเข้าไปเลย ထ ဢေ ပ ၽႅတ်ႈ ထဵပ်၊ ထ ဢေ ပ ၽႅတ်ႈ ယၵ်း ထဵပ်ႇ၊ ထ ဢေ ပ ၽႅတ်ႈ ယၵ်းၸမ်ႈ ထဵပ်ႈ၊ ထ ဢေ ပ ၽႅတ်ႈ ၸမ်ႈၼႃႈ ထဵပ်း၊ ထ ဢေ ပ ၽႅတ်ႈ ၸမ်ႈတႂ်ႈ ထဵပ်ႉ၊ ထ ဢေ ပ ၽႅတ်ႈ ယၵ်းၶိုၼ်ႈ ထဵပ်ႊ။ ထဵပ် ထဵပ်ႇ ထဵပ်ႈ ထဵပ်း ထဵပ်ႉ ထဵပ်ႊ။ မ ဢေ ပ ၽႅတ်ႈ မဵပ်၊ မ ဢေ ပ ၽႅတ်ႈ ယၵ်း မဵပ်ႇ၊ မ ဢေ ပ ၽႅတ်ႈ ယၵ်းၸမ်ႈ မဵပ်ႈ၊ မ ဢေ ပ ၽႅတ်ႈ ၸမ်ႈၼႃႈ မဵပ်း၊ မ ဢေ ပ ၽႅတ်ႈ ၸမ်ႈတႂ်ႈ မဵပ်ႉ၊ မ ဢေ ပ ၽႅတ်ႈ ယၵ်းၶိုၼ်ႈ မဵပ်ႊ။ မဵပ် မဵပ်ႇ မဵပ်ႈ မဵပ်း မဵပ်ႉ မဵပ်ႊ။ ယ ဢေ ပ ၽႅတ်ႈ ယိပ်၊ ယ ဢေ ပ ၽႅတ်ႈ ယၵ်း ယိပ်ႇ၊ ယ ဢေ ပ ၽႅတ်ႈ ယၵ်းၸမ်ႈ ယိပ်ႈ၊ ယ ဢေ ပ ၽႅတ်ႈ ၸမ်ႈၼႃႈ ယိပ်း၊ ယ ဢေ ပ ၽႅတ်ႈ ၸမ်ႈတႂ်ႈ ယိပ်ႉ၊ ယ ဢေ ပ ၽႅတ်ႈ ယၵ်းၶိုၼ်ႈ ယိပ်ႊ။ ယိပ် ယိပ်ႇ ယိပ်ႈ ယိပ်း ယိပ်ႉ ယိပ်ႊ။ ရ ဢေ ပ ၽႅတ်ႈ ရိပ်၊ ရ ဢေ ပ ၽႅတ်ႈ ယၵ်း ရိပ်ႇ၊ ရ ဢေ ပ ၽႅတ်ႈ ယၵ်းၸမ်ႈ ရိပ်ႈ၊ ရ ဢေ ပ ၽႅတ်ႈ ၸမ်ႈၼႃႈ ရိပ်း၊ ရ ဢေ ပ ၽႅတ်ႈ ၸမ်ႈတႂ်ႈ ရိပ်ႉ၊ ရ ဢေ ပ ၽႅတ်ႈ ယၵ်းၶိုၼ်ႈ ရိပ်ႊ။ ရိပ် ရိပ်ႇ ရိပ်ႈ ရိပ်း ရိပ်ႉ ရိပ်ႊ။ လ ဢေ ပ ၽႅတ်ႈ လိပ်၊ လ ဢေ ပ ၽႅတ်ႈ ယၵ်း လိပ်ႇ၊ လ ဢေ ပ ၽႅတ်ႈ ယၵ်းၸမ်ႈ လိပ်ႈ၊ လ ဢေ ပ ၽႅတ်ႈ ၸမ်ႈၼႃႈ လိပ်း၊ လ ဢေ ပ ၽႅတ်ႈ ၸမ်ႈတႂ်ႈ လိပ်ႉ၊ လ ဢေ ပ ၽႅတ်ႈ ယၵ်းၶိုၼ်ႈ လိပ်ႊ။ လိပ် လိပ်ႇ လိပ်ႈ လိပ်း လိပ်ႉ လိပ်ႊ။ ဝ ဢေ ပ ၽႅတ်ႈ ဝဵပ်၊ ဝ ဢေ ပ ၽႅတ်ႈ ယၵ်း ဝဵပ်ႇ၊ ဝ ဢေ ပ ၽႅတ်ႈ ယၵ်းၸမ်ႈ ဝဵပ်ႈ၊ ဝ ဢေ ပ ၽႅတ်ႈ ၸမ်ႈၼႃႈ ဝဵပ်း၊ ဝ ဢေ ပ ၽႅတ်ႈ ၸမ်ႈတႂ်ႈ ဝဵပ်ႉ၊ ဝ ဢေ ပ ၽႅတ်ႈ ယၵ်းၶိုၼ်ႈ ဝဵပ်ႊ။ ဝဵပ် ဝဵပ်ႇ ဝဵပ်ႈ ဝဵပ်း ဝဵပ်ႉ ဝဵပ်ႊ။ ႁ ဢေ ပ ၽႅတ်ႈ ႁဵပ်၊ ႁ ဢေ ပ ၽႅတ်ႈ ယၵ်း ႁဵပ်ႇ၊ ႁ ဢေ ပ ၽႅတ်ႈ ယၵ်းၸမ်ႈ ႁဵပ်ႇ၊ ႁ ဢေ ပ ၽႅတ်ႈ ၸမ်ႈၼႃႈ ႁဵပ်း၊ ႁ ဢေ ပ ၽႅတ်ႈ ၸမ်ႈတႂ်ႈ ႁဵပ်ႉ၊ ႁ ဢေ ပ ၽႅတ်ႈ ယၵ်းၶိုၼ်ႈ ႁဵပ်ႊ။ ႁဵပ် ႁဵပ်ႇ ႁဵပ်ႈ ႁဵပ်း ႁဵပ်ႉ ႁဵပ်ႊ။ ဢႃ ဢေ ပ ၽႅတ်ႈ ဢဵပ်၊ ဢႃ ဢေ ပ ၽႅတ်ႈ ယၵ်း ဢဵပ်ႇ၊ ဢႃ ဢေ ပ ၽႅတ်ႈ ယၵ်းၸမ်ႈ ဢဵပ်ႇ၊ ဢႃ ဢေ ပ ၽႅတ်ႈ ၸမ်ႈၼႃႈ ဢဵပ်း၊ ဢႃ ဢေ ပ ၽႅတ်ႈ ၸမ်ႈတႂ်ႈ ဢဵပ်ႉ၊ ဢႃ ဢေ ပ ၽႅတ်ႈ ယၵ်းၶိုၼ်ႈ ဢဵပ်ႊ။ ဢဵပ် ဢဵပ်ႇ ဢဵပ်ႈ ဢဵပ်း ဢဵပ်ႉ ဢဵပ်ႊ။ ၼႆႉၼႃႇ ငူင်ႈၼႃႇ ပေႃးႁဵၼ်းၼွၼ်းၼမ်လိူဝ်ၼႆႉ ပၼ်ၼႆႉ ႁႃႉ ดูการ์ตูนแป๊บนึง แป๊บนึงได้ไหม นั่นน่ะ ว่าแล้ว โอ้ พรุ่งนี้ต้องดูการ์ตูนก่อนสิ วันนี้ได้ดูการ์ตูนเลย တူၺ်းတေမိူဝ်ႈလုၵ်ႈၵႂႃႇႁူင်းႁဵၼ်းမႃးၸႃႉ။ ဢႃႈ မႃးၸႃႉ။ วันนี้ลูกอาจจะเขียนผิดบ้าง เก็บเห็บ เก็บเห็บ จำตัวใหญ่ๆ นะ เก็บเห็บ อันนี้ใหญ่เกิน ฮะ อันนี้ใหญ่เกิน เก็บ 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 ပ ၽႅတ်ႈၼႃႇ ဢီႈသင်ၼႃႇ။ ก็นั่นไง ป พยัคฆ์ หนูแค่ลืมเขียนแบบนี้ ဢိူဝ်ႈ ႁဵပ်း။ เห็บ เก็บ เห็บ။ เห็บ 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 ၵမ်းၼႆႉၵေႃႈ ၵႂႃႇတႅမ်ႈၸမ်ႈဢၼ်ၼၼ်ႉၼႃႇမႃး။ เก็บ เห็บ เหยียบ เน็บ။ เหยียบ เน็บ။ เหยียบ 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 เน็บ။ เน็บ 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 เน็บ။ ဢမ်ႇၸဵပ်း။ ဢမ်ႇၸဵပ်း။ ဢမ်ႇ ဢမ်ႇ ဢမ်ႇၸဵပ်း။ ၸဵပ် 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 ၸဵပ်။ လဵပ်ႈႁဵၼ်း။ လဵပ်ႈႁဵၼ်း။ လဵပ်ႈ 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 လဵပ်ႈႁဵၼ်း။ မႅၼ်ႈၼႃႇ လုၵ်ႈၼၼ်ႉ။ ไม่ เขียนทับกัน။ ႁဵၼ်း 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 ႁဵၼ်း။ ႁဵၼ်း။ လဵပ်ႈႁဵၼ်း ႁဵၼ်း ႁဵၼ်း။ ၽႃႇသႃႇထႆး ဢဝ်ယၢင်ႇၽႅတ်ႈ ဢဝ်ယၢင်ႇ นึกถึงภาษาไทย เรียน อันนี้เหรอ ไม่ เออ ตัวเนี้ย อันนี้ผิดเหรอ ผิด เรียน เออ อ๋อ เรียน ႁဵၼ်း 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 မႅၼ်ႈၼႃႇဝႃႈၼႃႇ ႁႃႉ ၼၼ်ႉလႄႈ တူဝ်ၽႅတ်ႈမၼ်းၼႃႇ ႁဵၼ်း တွင်ႈဢဝ်တူဝ်ယၢင်ႇၽႅတ်ႈ။ ၼေႃႈ။ ႁဵၼ်း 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 လဵပ်ႈႁဵၼ်း။ ယဵပ်ႉသိူဝ်ႈ။ ယဵပ်ႉသိူဝ်ႈ။ ယဵပ်ႉ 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 ယဵပ်ႉသိူဝ်ႈ။ สอเออ งอ เหรอ สอเออ งอ โอเค สระเอออย่างเดียว สระเอออย่างเดียว เสือ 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 โอเค ပႆႇလႆႈၼႃႇ ပႆႇၸီႉၼႃႇ ပေႃးတေဢၢၼ်ႇၼႃႇ။ เหยียบ เน็บ เหยียบ เน็บ ဢမ်ႇၸဵပ်း ဢမ်ႇၸဵပ်း เก็บ เห็บ เก็บ เห็บ กุပ်ႉၵပ်ႉ ไม่มี เย็บเสื้อ เย็บเสื้อ เหยียบ เน็บ เหยียบ เน็บ โอเค ไม่เอาตรงนี้บ้างเลยอะ လဵပ်ႈႁဵၼ်း လဵပ်ႈႁဵၼ်း။ မႃးလႃႈ။ တႅမ်ႈလူင်းမႃး ဢၼ်ၼၼ်ႉဢိတ်းၵႃႈ ၵေႃႈမီးၵႃႈ တႅမ်ႈၸမ်ၼၼ်ႉၼေႃႈ။ หีบ เก็บ หีบ หีบ เก็บ หีบ อีโม ၸိုဝ်ႈမေႃ หีบ อีโน หีบ หีบ တွင်ႈပဵၼ် ป ၵႃႈ ဢၼ်ႁဝ်းႁဵၼ်းမိူဝ်ႈသိုဝ်ႈၼၼ်ႉၼႃႇ หอหีบป ၵႃႈ หีบ ဢေႃႈ ဢိူဝ်ႈ หีบ เก็บ เห็บ 10 လူင်။ หีบ เก็บ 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 หีบ เก็บ เห็บ 10 လူင်။ เห็บ လူင် လူင်။ ဝ ၽႅတ်ႈဢႃႈ င ၽႅတ်ႈဢႃႈၼႃႇ။ တူဝ်သင်ၽႅတ်ႈ။ ဢိူဝ်ႈ ဢႃႈလႄႈ။ လူင် လူင်။ ႁိပ်ႇၵဵပ်းႁဵပ်း 10 လူင်။ ႁိပ်ႇၵဵပ်းႁဵပ်း 10 လူင်။ မႃးလႄႈ ႁဝ်းၵဵပ်းႁဵပ်း။ မႃးလႄႈ ႁဝ်းၵဵပ်းႁဵပ်း။ မႃးလႄႈ။ လႄႈ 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 မႃးလႄႈ ႁဝ်း။ ႁဝ်း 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 ႁဝ်း။ မႃးလႄႈ ႁဝ်းၵဵပ်း။ ၵဵပ်းႁဵပ်း။ ၵဵပ်းႁဵပ်း။ ႁဵပ်း။ မႃးလႄႈ ႁဝ်းၵဵပ်းႁဵပ်း။ ၼဵပ်ႉမိုဝ်းသူယၢဝ်းၼႃႇ။ ၼဵပ်ႉမိုဝ်းသူယၢဝ်းၼႃႇ။ ၼဵပ်ႉ။ ၼဵပ်ႉ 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 ၼဵပ်ႉ။ မိုဝ်း။ မိုဝ်း။ မိုဝ်း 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 မိုဝ်း။ သူယၢဝ်းၼႃႇ။ သူ။ ဢဝ် ပ 1 မႃးႁႂ်ႈၼႃႇ။ ပ 1။ ၼဵပ်ႉမိုဝ်းသူ။ သူယၢဝ်း။ သရႃႉဢၢဝ်ႈဢႃႈ။ ယၢဝ်း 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 ယၢဝ်း။ ၼဵပ်ႉမိုဝ်းသူယၢဝ်းၼႃႇ။ တူဝ်ယႂ်ႇပႅတ်ႈလႄႈ။ ယႂ်ႇ ပႅပ်ႇၼၼ်ႉလႄႈ သရႃႉ။ ယၢဝ်းၼႃႇ။ ၼဵပ်ႉမိုဝ်းသူယၢဝ်းၼႃႇ။ ယႃႇယဵပ်ႇၶိုၼ်ႈယဵပ်ႇလူင်း။ ယႃႇယဵပ်ႇ။ ယဵပ်ႇ ယဵပ်ႇ။ ယႃႇယဵပ်ႇ။ ယႃႇယဵပ်ႇၶိုၼ်ႈ ၶိုၼ်ႈ။ ယႃႇယဵပ်ႇၶိုၼ်ႈယဵပ်ႇလူင်း။ ဢေႃႈ ယႃႇယဵပ်ႇၶိုၼ်ႈ။ တွင်းလုၵ်ႈထူဝ်းလူးၼၼ်ႉ။ ၶိုၼ်ႈ။ ယႃႇယဵပ်ႇၶိုၼ်ႈ ၶိုၼ်ႈ ၶိုၼ်ႈ။ ၶိုၼ်ႈ ၶိုၼ်ႈ။ ၶိုၼ်ႈ။ ၶိုၼ်ႈ သရႃႉ ဢဝ်ယၢင်ႇၽႅတ်ႈ။ ဢိူဝ်ႈ။ ၶိုၼ်ႈ ၶိုၼ်ႈ ၶိုၼ်ႈ။ ယႃႇယဵပ်ႇၶိုၼ်ႈယဵပ်ႇ လူင်း။ ယႃႇယဵပ်ႇၶိုၼ်ႈယဵပ်ႇလူင်း။ လူင်း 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 လူင်း။ လူင်း တွင်းပဵၼ်ယၢင်ႇၽႅတ်ႈ။ မိူၼ်ၽႃႇသႃႇထႆးၼႃႇၶႃႈ။ ဢိူဝ်ႈ ယႃႇယဵပ်ႇၶိုၼ်ႈယဵပ်ႇလူင်း။ လဵပ်ႈမႃးၽၢႆႇၼႆႉလႄႈ။ လဵပ်ႈ။ ဢၼ်ၼၼ်ႉ တႅမ်ႈတိတ်းတိတ်း ၽၢႆႇသၢႆႉမိုဝ်းၼၼ်ႉၶႃႈ။ ဢၼ်လႂ်။ တီႈ ဢိူဝ်ႈ ဢၼ်ၼႆႉ မႃးၸႂ်ႈ တီႈလုၵ်ႈတေတႅမ်ႈမႃးမႃးၼႆႉ။ ဢိူဝ်ႈ တႅမ်ႈတိတ်းတိတ်း ၽၢႆႇသၢႆႉမိုဝ်း။ ဢိူဝ်ႈ ၵေႃႈ ဢၼ်လႂ် လဵပ်ႈမႃးၽၢႆႇၼႆႉလႄႈ။ လဵပ်ႈ။ ဢိူဝ်ႈ။ လဵပ်ႈ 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 လဵပ်ႈမႃး မႃးၽၢႆႇ။ ၼႆႉလႄႈ။ ၼႆႉ။ ၼႆ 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 ၼႆႉ ၼႆႉလႄႈ။ လႄႈ မႃးၽၢႆႇၼႆႉလႄႈ။ သူယဵပ်ႉၶူဝ်းယဝ်ႉၼႄႇ။ သူ သူယဵပ်ႉ။ ထၢင်ႇၼႆ။ ယဵပ်ႉ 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 သူယဵပ်ႉ ၶူဝ်းယဝ်ႉၼႄႇ။ ၶူဝ် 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 သူယဵပ်ႉၶူဝ်းယဝ်ႉ။ ယဝ်ႉ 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 သူယဵပ်ႉၶူဝ်းယဝ်ႉ။ ၼႄႇ။ ၼႄႇ ၼႄႇ။ ပိူၼ်ႈတႅမ်ႈသရႃႇမၼ်းၼၼ်ႉ တၢင်းၼႃႈ။ ၼႄႇ ၼႄႇ။ လုၵ်ႉၸူးၵၼ်ၼႃႈ။ မႃးလႄႈ ႁဝ်းၵဵပ်းႁဵပ်း။ မႃးလႄႈ ႁဝ်းၵဵပ်းႁဵပ်း။ ၼဵပ်ႉမိုဝ်းသူယၢဝ်းၼႃႇ။ ၼဵပ်ႉမိုဝ်းသူယၢဝ်းၼႃႇ။ ႁိပ်ႈၵဵပ်းႁဵပ်း 10 လူင်။ ႁိပ်ႈၵဵပ်းႁဵပ်း 10 လူင်။ သူယဵပ်ႉၶူဝ်းယဝ်ႉၼႄႇ။ သူယဵပ်ႉၶူဝ်းယဝ်ႉၼႄႇ။ လဵပ်ႈမႃးၽၢႆႇၼႆႉလႄႈ။ လဵပ်ႈမႃးၽၢႆႇၼႆႉလႄႈ။ ၼဵပ်ႉမိုဝ်းသူယၢဝ်းၼႃႇ။ မႂ်ႇၸႂ်ႈ ၼဵပ်ႉမိုဝ်းသူယၢဝ်းၼႃႇ။ ယႃႇယဵပ်ႇၶိုၼ်ႈယဵပ်ႇလူင်း။ ယႃႇယဵပ်ႇၶိုၼ်ႈယဵပ်ႇလူင်း။ ဢူဝ်ႇၶေႇ မႃး ထုင်ႉတၵ်ႉပီႈၼွင်ႉၵၼ်ၼႃႇ။ မၢင်မၢင်ၶႃႈ ဢူၺ်းၵေႃႉလႄႈၼႃႇ ဢႃႇ ပႃႈလုင်းႁဝ်းၶဝ်ၵူႈၵေႃႉၶႃႈ ႁဵတ်းသဵင်ႈယဝ်ႉၶႃႈ မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႇ။ မၢင်မၢင်ၶႃႈ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ လႄႈ ယႃႇလိုမ်းၵူတ်းၵတိင်ႇ တိင်ႇ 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 ႁႂ်ႈၶျွင်ႈၶူးၽွႆးၾၢႆ ၶျႅၼ်ႇၼႄႇ တူၺ်းၼႃႇၶႃႈ။ လႄႈၵေႃႈ ၵူတ်းသပ်ႉသၶရၢႆႉ တူၺ်းၼႃႇၶႃႈ။ ၶွပ်ႈၶုၼ်ၶႃႈ။ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องครูฟ้าใส Channel นะคะ ขอบคุณค่ะ